မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 28 လိူၼ်ထူၼ်ႈ 4 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉတႄႉၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းလွင်ႈတၢင်းပိူင်ပဵၼ် ၽူႈၸၢႆးၶႄႇၵေႃႉၼိုင်ႈ ႁဵတ်းတီႈၵူၼ်းထႆးၵေႃႉၼိုင်ႈၼႆႉၶႃႈၼေႃႈ ထိုင်တီႈပေႃးလူႉသဵင်ႈသၢႆၸႂ်သေ ယဝ်ႉၵေႃႈ ဢဝ်ၶိူင်ႈဢၢင်ႇၵႃႇတူဝ်ၶိင်းဢွၵ်ႇမႃးၼႆႉၶႃႈ။ ၼႆႉၵေႃႈ မီးၵူၼ်းတင်းၼမ်တင်းလၢႆၶႃႈၼေႃႈ မီးလွင်ႈထၢင်ႇထိူမ်ဝႃႈ ဢေႈ ၵူၼ်းၵေႃႉၼႆႉၼႆႉ ၶဝ်မီးလွင်ႈႁဵတ်းသၢင်ႈလၢၵ်ႇလၢႆးဝႆႉ ၸိူင်ႉၼၼ်ၸိူင်ႉၼႆၼႆႉ ႁဝ်းမႃးထွမ်ႇတူၺ်း လၢႆးႁူဝ်ယွႆႈယႅမ်ႈမၼ်းဢိတ်းၼိုင်ႈၼႆၼေႃႈ။ လွင်ႈတၢင်းမိူဝ်ႈတႄႇတႄႇမၼ်းၼႆႉၼႃႇ ပီႈၼွင်ႉၶႃႈ ၶႃသွင်ၵေႃႉၼႆႉ ၸူဝ်းၵၼ်မႃးတီႈႁွင်ႈလိုဝ်ႈၼၼ်ႉၼႃႇၼႃႇ သိုပ်ႇၼၼ်ႉ ၶဝ်ၼႆႉၵေႃႈ လႆႈဢုပ်ႇဢူဝ်းတူၵ်းလူင်းၵႃႈၶၼ်ၵၼ်ယူႇတီႈ 8000 ဝၢတ်ႇ ၸိူင်ႉၼႆၼေႃႈ။ ႁဵဝ်းလႄႈ ၶဝ်ၼႆႉၵေႃႈ တႄႇႁၵ်ႉၵၼ် ၵွတ်ႇၵၼ် ယူႇၸွမ်းၵၼ် ၸိူင်ႉၼႆၶႃႈၵႂႃႇ။ ၵမ်းၼႆႉ တၢင်းၾၢႆႇၽူႈတၢႆသမ်ႉသၢၼ်ၶတ်း ၽိူဝ်ႇဝႃႈသၢၼ်ၶတ်းယဝ်ႉၼႆၵေႃႈ ၶဝ်ၵေႃႈထဵင်ၵၼ်ၼေႃႈၶႃႈၼႃႇ ထဵင်ၵၼ် ၽိတ်းၵၼ် ႁဵဝ်းၵေႃႈ ဢၼ်ၽူႈၸၢႆးၶႄႇၼၼ်ႉၵေႃႈဝႃႈ ပေႃးၼၼ်ၵေႃႈ ပၼ်ငိုၼ်းႁဝ်းၶိုၼ်းမႃးၶိုင်ႈၼိုင်ႈလႄႈ ၸိူင်ႉၼႆ။ ၽူႈတၢႆၵေႃႈဢမ်ႇယွမ်းၶႃႈ။ ၽိူဝ်ႇဝႃႈဢမ်ႇယွမ်းယဝ်ႉၼႆၵေႃႈ ၶဝ်ၼႆႉၵေႃႈ ၽိတ်းၵၼ်ထဵင်ၵၼ်ႁႅင်းႁေ ထိုင်တီႈသမ်ႉပေႃးလူင်းမႆႉလူင်းမိုဝ်းႁဵတ်းတီႈၵၼ်ၼၼ်ႉၼႃႇၼႆ။ မိူဝ်ႈတႄႇမၼ်းၼႆႉ ၽူႈတၢႆၼႆႉၵေႃႈ တေလႆႈဝႃႈၶိတ်ႇၼႃႈ ပေႃးယဝ်ႉၵေႃႈ ဢဝ်တိၼ်ထိပ်ႇၵႂႃႇတီႈၼႃႈၶွင်ၽူႈၸၢႆးၶႄႇၵေႃႉၼၼ်ႉ ထိုင်တီႈၶဵဝ်ႈၼႆႉႁူင်ၵႂႃႇ 1 သိၵ်ႇ ၸိူင်ႉၼႆၼေႃႈ။ ႁဵတ်းႁႂ်ႈၽူႈၸၢႆးၶႄႇၵေႃႉၼၼ်ႉၵေႃႈ ၸႂ်ၸႃႉၸႂ်လမ်ႁႅင်းၼႃႇ ႁဵဝ်းၵေႃႈ လၢၵ်ႈဢဝ်ၽူႈတၢႆၼႆႉ လူင်းမႃးတီႈၶၢင်ႈၵူႇၼွၼ်းႁေ သိုပ်ႇၼၼ်ႉၼႆၵေႃႈ ၸႂ်ႉႁူဝ်ၶဝ်ႇၾၢႆႇသၢႆႉၼႆႉၶႃႈ တႄႉၵႂႃႇတီႈႁိမ်းႁွမ်းၶေႃး ႁဵဝ်းၵေႃႈ ထိုင်တီႈဢမ်ႇၸၢင်ႈ ထိုင်တီႈလူႉသဵင်ႈၵႂႃႇ ၸိူင်ႉၼႆၼေႃႈ။ သိုပ်ႇၼၼ်ႉၼႆၵေႃႈ လၢၵ်ႈၶဝ်ႈၵႂႃႇတီႈၼႂ်းႁွင်ႈၼမ်ႉၶႃႈ။ ပေႃးဝႃႈလၢၵ်ႈၵႂႃႇတီႈၼႂ်းႁွင်ႈၼမ်ႉယဝ်ႉၼႆၵေႃႈ ဢဝ်တၢင်းၵိမ်းႁႆးၼႆႉၼေႃႈ ပီႈၼွင်ႉၶႃႈၼေႃႈ။ ၼႆႉတႄႉၵေႃႈ ဢမ်ႇပေႃးၶႂ်ႈဢၢၼ်ႇၶႃႈၼႃႇ မၼ်းပဵၼ်ဢၼ်လီတူၵ်းဢူၵ်းတူၵ်းၸႂ်တႄႉတႄႉၶႃႈ။ တေလႆႈဝႃႈ ၽႃႇတင်ႈတႄႇၶေႃးၶႃႈၼႃႇ လူင်းမႃး တေႃႇပေႃးထိုင်တီႈၶိူင်ႈဢၢင်ႇၵႃႇတူဝ်ၶိင်း ႁဵတ်းၸိူင်ႉၼႆၼေႃႈ။ ႁဵဝ်းၵေႃႈ ဢဝ်မၢၵ်ႇႁူဝ်ၸႂ်ဝႃႈ ဢဝ်သီႇလီႇၶူၼ်းဝႃႈ ဢဝ်ႁၢင်ႈဝႃႈ ၸိူဝ်းၼႆႉ ဢွၵ်ႇႁႂ်ႈၼႆၼၼ်ႉၼႃႇ။ သိုပ်ႇၼၼ်ႉ ၽိူဝ်ႇဝႃႈႁဵတ်းၸိူင်ႉၼၼ်ယဝ်ႉၼႆၵေႃႈ မၼ်းၸၢႆးၼႆႉၵေႃႈ ႁဵတ်းလွင်ႈမူတ်းသႂ်သေ ၵႂႃႇၼွၼ်းလိုဝ်ႈၼိူဝ်ၵူႇ။ ၽိူဝ်ႇဝႃႈမိူင်းလႅင်းမႃးယဝ်ႉၼႆၵေႃႈ သိုဝ်ႉတူဝ်ႁိူဝ်းမိၼ်သေ ဢွၵ်ႇၶၢဝ်းတၢင်းၵႂႃႇတီႈၶူင်ႇႁိူဝ်းမိၼ် သုဝၼ်ႇၼၽုမ်း ႁၢင်ႈႁႅၼ်းတီႈတေပွၵ်ႈၶိုၼ်းမိူင်းၶႄႇ တီႈၶုၼ်းမိင်း ၸိူင်ႉၼႆ။ ၵူၺ်းၵႃႈဝႃႈ ထုၵ်ႇၺႃးၸဝ်ႈၼႃႈတီႈၶဝ်ၼႆႉၵေႃႈ တီႉၺွပ်းႁဵဝ်းၵေႃႈ ပၼ်တူတ်ႈတၢမ်ႇၵႂႃႇ ထိုင်တီႈပေႃးပဵၼ်ၶၢဝ်ႇငၢဝ်းၵႂႃႇၼႂ်းပွၵ်ႈၵမ်းၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉ လၢႆလၢႆၵေႃႉၵေႃႈ မီးၵႂၢမ်းထၢမ်ဝႃႈ ၽူႈၸၢႆးၵေႃႉၼႆႉၼႆႉ ၶဝ်ပဵၼ်ၵူၼ်းၵႃႉၶိူင်ႈဢၢင်ႇၵႃႇတူဝ်ၶိင်းၵူၼ်းႁၢႆႉ ႁဵတ်းၼႆၼေႃႈ။ ၼႂ်းတွၼ်ႈၼႆႉၼႆႉ ဢၼ်တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆႉတႄႉၵေႃႈဝႃႈ ဢမ်ႇၸႂ်ႈၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈလီၼႆ လူဝ်ႇလႆႈပႂ်ႉတူၺ်းတၢင်းၾၢႆႇမေႃယႃၶဝ် ၵူတ်ႇထတ်းႁေ ဢွၵ်ႇမႃးလၢတ်ႈထႅင်ႈၵမ်းၼိုင်ႈ ႁဵတ်းၼႆၶႃႈဢေႃႈ။ တွၼ်ႈတႃႇၽူႈၸၢႆးၶႄႇၵေႃႉၼႆႉတႄႉၵေႃႈ မိူဝ်ႈလဵဝ်တႄႉၵေႃႈ ၺႃးတူတ်ႈတၢမ်ႇတၢင်းၽိတ်း တီႈဝႃႈႁဵတ်းတီႈပိူၼ်ႈ ထိုင်တီႈပေႃးလူႉသဵင်ႈသၢႆၸႂ်လႄႈ လၵ်ႉဢဝ်ၶူဝ်းၶွင်ငိုၼ်းၶမ်းပိူၼ်ႈ ႁဵတ်းၸိူင်ႉၼႆ ႁဵဝ်းၵေႃႈ သူင်ႇႁူင်းပလိၵ်ႈ ပၼ်တူတ်ႈတၢမ်ႇၵႂႃႇယဝ်ႉ ဝႃႈၼင်ႇၼႆၶႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၼေႃႈ။ ၶၢဝ်ႇငၢဝ်းႁူဝ်ၼႆႉၼႆႉ မၼ်းၵေႃႈပဵၼ်ၶၢဝ်ႇငၢဝ်းတီႈလိုဝ်းလင်လူင်ဝႆႉယူႇၶႃႈၼေႃႈ။ ဢၼ်ပဵၼ်ၵူၼ်းတီႈဢၼ်ထုၵ်ႇၺႃးႁဵတ်းႁၢႆႉ ထိုင်တီႈပေႃးလူႉသဵင်ႈသၢႆၸႂ်ၵႂႃႇၼၼ်ႉ ၸိုဝ်ႈဝႃႈ ၼူတ်ႉ ဢႃႇယုလႆႈ 25 ပီ ပဵၼ်ၸၢဝ်းၸႄႈတွၼ်ႈၼွင်ၶၢႆၶႃႈၼေႃႈ။ ပဵၼ်သၢဝ်ပရၽဵတ်ႉသွင် ပေႃးဝႃႈမႃးၵေႃႈ ပဵၼ်ၽူႈၸၢႆးႁဵတ်းၼၢင်းယိင်းၼေႃႈ ပဵၼ်ၼႃႈတႃလီၼၼ်ႉၼႃႇၼေႃႈ ၼႃႈတႃႁၢင်ႈလီႁၢင်ႈငၢမ်း ၵႂႃႇမႄးပဵၼ်ၾၢင်ႁၢင်ႈၼၢင်းယိင်းသေမူတ်းယဝ်ႉၼႆၶႃႈ။ ၽူႈၸၢႆးၶႄႇၼၼ်ႉတႄႉၵေႃႈ မီးၸိုဝ်ႈဝႃႈ ၼၢႆးထူင်ယွၼ်ႇၾူး ဢႃႇယုလႆႈ 42 ပီ ဝႃႈၼင်ႇၼႆၶႃႈဢေႃႈ။ ဢေႃႈၶႃႈ ၶၢဝ်ႇႁူဝ်ၼႆႉၼႆႉ လၢႆလၢႆၵေႃႉၵေႃႈသူၼ်ၸႂ် ပေႃးယဝ်ႉၵေႃႈ ဢွၵ်ႇမႃးပၼ်တၢင်းႁၼ်ထိုင် ယဝ်ႉၵေႃႈ ပၼ်ၾၢင်ႉၵၼ်တင်းၼမ်ၼေႃႈ။ မိူၼ်ၸိူင်ႉၼင်ႇဝႃႈ ပေႃးဝႃႈတေၵႂႃႇၸွမ်းၽႂ် တေၵႂႃႇတိတ်းတေႃႇၵပ်းသိုပ်ႇၽႂ် ၵူၼ်းၼွၵ်ႈမိူင်းဝႃႈသင်ဝႃႈ ၸိူဝ်းၼႆႉၵေႃႈ ႁႂ်ႈလႆႈသတိႁႅင်းႁႅင်းလႄႈၼေႃႈ။ ၵွပ်ႈပိူဝ်ႈဝႃႈ မၢင်ပွၵ်ႈမၢင်လႂ်ၼႆႉ ဢမ်ႇႁူႉဝႃႈပိူၼ်ႈပဵၼ်ႁိုဝ်သင်သင်ၸိူင်ႉႁိုဝ် ႁဵတ်းၼႆၼေႃႈ ၵေႃႈႁႂ်ႈလႆႈၾၢင်ႉၵၼ်ၼမ်ၼမ်။ မၢင်ၵေႃႉၵေႃႈဝႃႈႁဵတ်းၸိူင်ႉၼႆၼေႃႈ။ ႁဵဝ်းလႄႈ လၢႆလၢႆၵေႃႉၵေႃႈ ဢွၼ်ၵၼ်ထတ်းသၢင်ၼၼ်ႉၼႃႇၼေႃႈ ဝႃႈ ႁၢမ်ႈႁိုဝ်လႄႈ ႁၢမ်ႈဢဝ်ၶိူင်ႈဢၢင်ႇၵႃႇတူဝ်ၶိင်းဢွၵ်ႇမႃးဝႃႈ ႁၢင်ႈဝႃႈၼႆ။ တၢင်းၾၢႆႇၽူႈၸၢႆးၶႄႇၼၼ်ႉၵေႃႈ ဢွၵ်ႇမႃးလၢတ်ႈဝႃႈ မၼ်းတူၺ်းၸိူင်းၼမ်ႁႅင်းၼႃႇဝႃႈသင်ဝႃႈ ႁဵတ်းၼႆၼၼ်ႉၼႃႇၼေႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉတႄႉၵေႃႈ ၸဝ်ႈၼႃႈတီႈၶဝ်ၵေႃႈ ၸိူင်ႉလၢတ်ႈၵႂႃႇမိူဝ်ႈၵႆႈၶႃႈၼေႃႈ လႆႈပႂ်ႉတူၺ်းတၢင်းၾၢႆႇမေႃယႃၶဝ် ထတ်းႁူဝ်ယွႆႈယႅမ်ႈမၼ်းထႅင်ႈၵမ်းၼိုင်ႈဝႃႈၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉၶႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈၼႃႇ။ ၶၢဝ်ႇႁူဝ်ၼႆႉၼႆႉ ၶႃႈၼႆႉၵေႃႈ လႆႈႁၼ်တင်ႈတႄႇမိူဝ်ႈမၼ်းတႄႇဢွၵ်ႇမႃးၶႃႈၼေႃႈ။ ၶႃႈၵေႃႈ ဢမ်ႇၶႂ်ႈဢဝ်မႃးဢၢၼ်ႇၶႃႈၼႃႇ မၼ်းလီၵူဝ်ၼႃႇ မၼ်း ဢလူဝ်း ၵူၼ်းမၼုသ်ႉသႃႇ ၵူၼ်းႁဝ်းၼႆႉၵေႃႈ လွင်ႈႁဵတ်းသၢင်ႈလီၵူဝ်လီၵႃႇၵျၢင်ႉၵေႃႈၼေႃႈ မၢင်ပွၵ်ႈမၢင်လႂ်ၼႆႉၶႃႈၼႃႇ ထွမ်ႇငိၼ်းယဝ်ႉၵေႃႈ ဢလူဝ်း ၸႂ်ပုတ်းၸႂ်ၶိုၼ်ႈၼႃႇ ၸိူင်ႉၼႆၼၼ်ႉၼႃႇၼႃႇ။ ၵူၺ်းၼႃႇဝႃႈ ၶႃႈၵေႃႈဝူၼ်ႉဝႃႈ ႁႂ်ႈမၼ်းၸၢင်ႈပဵၼ်ၶေႃႈၾၢင်ႉပၼ်ပီႈၼွင်ႉႁဝ်းၶႃႈၶႃႈၼေႃႈ ႁႂ်ႈလႆႈသတိ လွင်ႈၵႂႃႇၸွမ်းၵူၼ်း လွင်ႈတိတ်းတေႃႇၸွမ်းၵူၼ်းၼႆ ၸိူင်ႉၼႆၼေႃႈ။ ၵေႃႈယိူင်းဢၢၼ်းၸိူင်ႉၼၼ်ႁေလႄႈ ဢဝ်မႃးပိုၼ်ၽႄႈၼႄၵၼ်ၶႃႈၼႃႇ ၼႂ်းဝၼ်းမိူဝ်ႈၼႆႉၼႆႉ။ ၵမ်းၼႆႉ ႁဝ်းတေမႃးဢၢၼ်ႇတၢင်းႁၼ်ထိုင်ၶႃႈ။ ထွမ်ႇယူႇတီႈသႅၼ်ဝီၶႃႈ ႁပ်ႉထွမ်ႇယူႇတႃႇသေႇၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၼမ်ၼမ် တီႈပၼ်ႁႅင်းၶႃႈၼႃႇ။ မႂ်ႇသုင်ၶႃႈ ယူႇတၢင်းယၢၼ်းသေ ယွၼ်းသူးပၼ်ႁႂ်ႈသၢႆမွၵ်ႇႁွမ် ၵတ်းယဵၼ်သိူဝ်းသႃႇသေၵမ်းၶႃႈဢေႃႈ။ ၵၢၼ်ၼႆႉ လမ်ႇလွင်ႈတႄႉဢေႃႈၼႆၼေႃႈ။ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈ ယူႇလီၵတ်းယဵၼ်သိူဝ်းသႃႇမိူၼ်ၵၼ်ၶႃႈၼေႃႈ။ တီႈပီႈၼွင်ႉၶႃႈယူႇၼၼ်ႉ ၸွင်ႇမီးၾူၼ်တူၵ်းၶႃႈႁႃႉ။ တီႈၶႃႈသၢႆမွၵ်ႇႁွမ်ၼႆႉ ယူႇၼႆႉတႄႉ မိူဝ်ႈၶမ်ႈဝႃးၼႆႉ ၾူၼ်တူၵ်းၶႃႈ။ ၵူၺ်းၵႃႈဝႃႈ မႆႈယဝ်ႉၶႃႈၼႃႇ မိူဝ်ႈလဵဝ်ၼႆႉ မႆႈယဝ်ႉၼႆၶႃႈ ဢမ်ႇလႆႈၼုင်ႈသိူဝ်ႈၼႃယဝ်ႉၶႃႈ။ မႂ်ႇသုင်ၶၢဝ်းယၢမ်းၵၢင်ၸဝ်ႉဢေႃႈၶႃႈ မႂ်ႇသုင်ၶႃႈ ႁပ်ႉထွမ်ႇပၼ်ႁႅင်းယူႇတႃႇသေႇဢေႃႈ။ ယိၼ်းလီယိၼ်းၸူမ်းၶႃႈၼေႃႈ ၵူႈၵေႃႉၵူႈၵူၼ်း တီႈႁပ်ႉပၼ်ဢဵၼ်ပၼ်ႁႅင်း တွင်ႈတၵ်ႉပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၶေႃႈမုၼ်းမႃးလႄႈ ၸိူဝ်းၼႆႉၼႆၶႃႈဢေႃႈ။ မိူဝ်ႈလဵဝ် လူတ်ႉၵႃးလၵ်ႉလုၵ်ႈဢွၼ်ႇၵေႃႈ ၼမ်ၼႃႇၶႃႈၼေႃႈ။ မၼ်းၼမ်ၼႃႇတႄႉၵေႃႈ ဢမ်ႇၸႂ်ႈ ၵႆႉၵႆႉႁၼ်ၶၢဝ်ႇဢႃႈ ၵႆႉၵႆႉဢွၵ်ႇမႃးၼႂ်းၶၢဝ်ႇၼႆၵေႃႈ ပဵၼ်လွင်ႈတီႈၸႂ်ဢမ်ႇလီ။ မိူဝ်ႈၵႆႈၵေႃႈ လႆႈႁၼ်ပီႈၼွင်ႉၶႃႈ လၢႆလၢႆၵေႃႉ ထၢမ်မႃးဝႃႈ ပဵၼ်တီႈလႂ်ၶႃႈၼၼ်ႉၼႆၶႃႈၼႃႇ။ မၼ်းပဵၼ်တီႈ ၸႄႈဝဵင်းမိူင်းၶႃႈၼေႃႈ ၸႄႈတွၼ်ႈ သရပူရီ သရပူရီၶႃႈၼႃႇ မိူင်းၸိုင်ႈထႆးၼႆၶႃႈ ပဵၼ်တီႈ ဢိူင်ႇၼွင်ပလိုဝ်ႇ ၸႄႈဝဵင်းပၢင်လမုင်ႈ။ ဢေႃႈ ယွၼ်းၼွမ်းဢိတ်းၼိုင်ႈၶႃႈ တွပ်ႇၵႂၢမ်းထၢမ်ၵမ်း တေဢဝ်ပီႈၼွင်ႉၶႃႈ ယၢမ်းၼႆႉၵႂႃႇသဵင်ႈမူတ်းယဝ်ႉၼႆၶႃႈၼေႃႈ။ ဢၼ်တီႈၵႃးမႃးလၵ်ႉလုၵ်ႈဢွၼ်ႇၼၼ်ႉၶႃႈၼေႃႈ ပဵၼ်တီႈသရပူရီ ပဵၼ်တီႈသရပူရီ ဝႃႈၸိူင်ႉၼင်ႇၼႆၼႆၶႃႈဢေႃႈၼႃႇ ၸႄႈတွၼ်ႈသရပူရီ မိူင်းၸိုင်ႈထႆးၶႃႈ။ ဢေႃႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႈတၵ်ႉမႃးလႆႈၶႃႈၼေႃႈ။ ၸႂ်ႈယဝ်ႉၶႃႈ ပဵၼ်တီႈဢိူင်ႇပၢၵ်ႇၶဝ်ႈသၢၼ် ၸႄႈဝဵင်းမိူင်း ၸႄႈတွၼ်ႈသရပူရီၶႃႈၼေႃႈ ပဵၼ်မိူင်းထႆးၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ပေႃးယဝ်ႉၵေႃႈ ထႅင်ႈတွၼ်ႈၼိုင်ႈ ပီႈၼွင်ႉၶႃႈ လႆႈတွင်ႈထၢမ်မႃး ၵဵဝ်ႇၵပ်းလူၺ်ႈလွင်ႈ ပၵ်းပိူင်ပေႃႇလသီႇ ၾဵတ်ႉသ်ပုၵ်ႉၼႆၶႃႈ။ ဢၼ်ၼႆႉၵေႃႈ မိူဝ်ႈဝႃးမိူဝ်ႈသိုၼ်းၼႆႉၵူၺ်း လႆႈႁၼ်သိုဝ်ႇၶၢဝ်ႇၼွၵ်ႈမိူင်းၶဝ် လႆႈဢွၵ်ႇမႃးပိုၼ်ၽႄႈ ၵဵဝ်ႇၵပ်းလူၺ်ႈလွင်ႈဝႃႈ ၾဵတ်ႉသ်ပုၵ်ႉၼႆႉၵေႃႈ တေတႄႇထတ်းၵႂႃႇၼႃႇၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈ ၶရီႇဢေႇတိူဝ်ႇ ၵူၼ်းႁဵတ်းသၢင်ႈ ၶလိပ်ႉဝႃႈ ဝီႇတီႇဢူဝ်ႇဝႃႈ သင်ဝႃႈၸိူင်ႉၼႆၼေႃႈ။ ၵွပ်ႈၼၼ်ၼေႃႈၶႃႈ ပေႃးဝႃႈႁဝ်းၶႃႈႁဵတ်းသိုဝ်ႈသိုဝ်ႈယူဝ်းယူဝ်း ႁဵတ်းၸိုၼ်ႈသႂ်တႄႉၵေႃႈ မၼ်းၵေႃႈဢမ်ႇမီးသင်တီႈတေလႆႈၵူဝ်ၶႃႈၼႃႇ။ မိူဝ်ႈလဵဝ်ၼႆႉ ဢၼ်ၾဵတ်ႉသ်ပုၵ်ႉၶဝ်မႃးပိုၼ်ၽၢဝ်ႇၵေႃႈ မၼ်းတေမီးလၢႆမဵဝ်းၶႃႈၼေႃႈ။ မိူၼ်ၸိူင်ႉၼင်ႇ လၢႆႉသတြိမ်းၼႆႉ မိူဝ်ႈၵူႈပွၵ်ႈၼႆႉ ပေႃးဝႃႈႁဝ်းၶႃႈလၢႆႉၼႆ မႃးႁဝ်းၵေႃႈဝႆႉႁဵတ်းၸိူင်ႉၼႆၼေႃႈ မၼ်းၵေႃႈဢမ်ႇႁၢႆလၢႆၶႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉတႄႉၵေႃႈ မၼ်းတေပၼ်တႃႇၶၢဝ်းတၢင်း 30 ဝၼ်းၵူၺ်းၼႆၶႃႈၼႄႇ။ ပေႃးဝႃႈၶႃႈတွင်ႉၽိတ်းၶႃႈၼႃႇ ၶဝ်ၵေႃႈတေပိၼ်ႇပၢႆႇ လႅၵ်ႈလၢႆႈၵႂႃႇႁဵတ်းၼႆၼေႃႈ။ ၵေႃႈယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။